မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ တႃႇတေႁႃလၢႆးတၢင်းၵႄႈလိတ်ႈပၼ်ႁႃပၢင်တိုၵ်း ၼႂ်းၵႄႈတပ်ႉသိုၵ်းၸိုင်ႈတႆး RCSS/SSA လႄႈတင်း တပ်ႉသိုၵ်းတဢၢင်း TNLA ၼႆသေ မိူဝ်ႈၵၢင်လိူၼ်သႅပ်ႇထႅမ်ႇပႃႇၼႆႉ ပႃႇတီႇတဢၢင်း သင်ၶတဢၢင်း လႄႈ ၵူၼ်းၼုမ်ႇတဢၢင်း လႆႈႁူပ်ႉထူပ်းၵၼ်တင်း ၽူႈၼမ်းတပ်ႉသိုၵ်းၸိုင်ႈတႆး တီႈဝဵင်းၵဵင်းမႂ်ႇ ၸိုင်ႈထႆး။ ပၢင်ႁူပ်ႉထူပ်းၵၼ်ၼႆႉ လႆႈၸတ်းႁဵတ်းဝၼ်းထီႉ 12 လိူၼ်သႅပ်ႇထႅမ်ႇပႃႇ ပဵၼ်ပၢင်ႁူပ်ႉထူပ်းၵၼ် ၵမ်းဢွၼ်တၢင်းသုတ်းလႄႈ လႆႈၶႆႈၼႄငဝ်းလၢႆးပၼ်ႁႃပၢင်တိုၵ်း တႃႇတေႁႃလၢႆးတၢင်းၵႄႈလိတ်ႈ ၼႂ်းၵႄႈ TNLA လႄႈတင်း RCSS တေႁူပ်ႉထူပ်းၵၼ်ထႅင်ႈဝႃႈၼႆ။ ၽၢႆႇတႄႉၵေႃႈ လၢတ်ႈတႅၵ်ႇလႅင်းဢဝ် ႁဝ်းၵေႃႈ တူဝ်တၼ်းတႃႇတေဢုပ်ႇသိုဝ်ႈၸႂ်ယူႇ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းၵၢၼ်သိူဝ်ဝႃႈ မၼ်းၵေႃႈမီးၽွၼ်းလီ မိူၼ်ႁဝ်းဝႃႈမိူဝ်ႈၵႆႈၼေႃႈ ပေႃးပဵၼ်သိုၵ်းၵေႃႈ မၼ်းတေမီးလွင်ႈတုမ်ႉတိူဝ်ႉၵူၼ်းမိူင်းဝႃႈႁင်ႁင်ဝႃႈ ဝႃႈတင်းသွင်ၽၢႆႇၼေႃႈ မၼ်းၵေႃႈ တေဝႃႈမၼ်းမီးၽွၼ်းလီၼၼ်ႉၼႃႇ ၵွပ်ႈၼၼ်လႄႈ ၶႂ်ႈၵိုတ်းယိုတ်း တႃႇတေႁႃလၢႆးႁဝ်းတေႁဵတ်းႁိုဝ်ၼႆ ႁဝ်းၵေႃႈလၢတ်ႈတီႈၶဝ်ၵႂႃႇယဝ်ႉ။ ပိူင်လူင်တႄႉၵေႃႈဝႃႈ တႃႇတေၵိုတ်းၼႆႉ ပိူင်လူင်ၵေႃႈ မၼ်းတေယူႇၽၢႆႇၶဝ်ၽွင်ႈၼၼ်ႉၼႃႇၼေႃႈ၊ ၽၢႆႇၶဝ်ၼၼ်ႉၼႃႇ ၶဝ်တေႁၼ်ထိုင်ၸိူင်ႉႁိုဝ်ၼၼ်ႉၼႃႇ။ ပေႃးဝႃႈၽၢႆႇၶဝ်ဢူဝ်ႇၶေႇၼႆၵေႃႈ ထႅင်ႈဢိတ်းမႃး ႁဝ်းတေၸၢင်ႈၸတ်းဝႃႈ သွင်ၸုမ်းတေၺႃးၵၼ် ဢမ်ႇမိူဝ်ႈဢမ်ႇၼၢၼ်းၼႆသေ တီႈတီႈၼၼ်ႉၼႃႇ။ ႁဝ်းၶႃႈလႆႈၵၼ် မီးဝႆႉၸိူင်ႉၼႆၶႃႈ။ ဢေႃႈၶႃႈ။ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်သွင်ၽၢႆႇၼႆႉ ပဵၼ်တီႈႁူင်းႁႅမ်း ႁေႃႇလီႇတေႇၵႃႇတႅၼ်ႇ ၼႂ်းၵဵင်းမႂ်ႇ ၸိုင်ႈထႆး ၸႂ်ႉၸိုဝ်ႈဝႃႈ ပၢင်ႁူပ်ႉထူပ်း RCSS/SSA တင်း ၸုမ်းပႃႇတီႇတဢၢင်း TNP လႄႈ သင်ၶၸဝ်ႈတဢၢင်း။ ပႃႇတီႇ TNP ဢၼ်မႃးဢုပ်ႇၼႆႉ ဢမ်ႇတၢင်တူဝ်တပ်ႉၸုမ်းတဢၢင်း TNLA ၵူၺ်းၵႃႈ ပဵၼ်ပႃႇတီႇဢၼ်ပေႉပၢင်လိူၵ်ႈတင်ႈ ပီ 2015။ တႃႉဢေးမွင်ႇၼႆႉ ပဵၼ်ၽွင်းတႅၼ်းသၽႃး ၸႄႈဝဵင်းၼမ်ႉၶမ်းလႄႈ လႆႈဝႃႈ ၽူႈၼမ်းၸၼ်ႉသုင်တင်းသွင်ၽၢႆႇ မႃးၺႃးၵၼ်ဝႃႈၼႆ။ အဲ့ဒါကတော့ နှစ်ဦးနှစ်ဖက်ရဲ့ ဒေါသတွေ မောဟတွေပေါ့ မာနတွေကို ကျွန်တော်တို့က လျှော့ချရမယ့် အနေအထားမှာရှိတယ်။ ကျွန်တော်ခုနက ၵႃႈပူၼ်ႉမႃး ဢၼ်မီးၵၢၼ်တိုၵ်းယိုဝ်းၵၼ်သေ မီးလွင်ႈမၢတ်ႇၸဵပ်းလူႉတၢႆတင်းသွင်ၽၢႆႇၼၼ်ႉၵေႃႈ ယႃႇပေဝႆႉၸႂ်ပဵင်းၸင်းတေႃႇၵၼ်၊ ယႃႇဝႆႉမႃႇၼ တေႃးသ တေႃႇၵၼ်။ သိုပ်ႇၵႂႃႇတၢင်းၼႃႈၼႆႉ ႁႂ်ႈလႆႈသၢင်ႈလွင်ႈမိုတ်ႈၶိုဝ်းၸမ်ၸႂ်ၵၼ်သေ ၼင်ႇဢၼ်ၵၢင်ၸႂ်ၵူၼ်းမိူင်းမုင်ႈမွင်း ၶႂ်ႈပဵၼ်မိူၼ်ၼင်ႇ ပၢႆးယူႇလီ ပၢႆးပိင်ႇၺႃႇ ၵၢၼ်ပူၵ်းပွင်ပိုၼ်ႉတီႈ ၶိုၼ်ႈယႂ်ႇမႂ်ႇသုင်ၸိူဝ်းၼႆႉ ႁႂ်ႈလႆႈႁူမ်ႈၵၼ်သေ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ စဉ်းစားရင် ပိုကောင်းလိမ့်မယ်လို့ အဲ့လိုပဲ ထင်မြင်ယူဆပါတယ်။ ၽူႈၶိုၼ်ႈႁွတ်ႈၶဝ်ႈႁူမ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးႁူဝ်ပဝ်ႈလူင် ၸွမ်သိုၵ်းယွတ်ႈသိုၵ်း ၸွမ်ႁၢၼ်ၸၢႆးယီႇ၊ ၽူႈၶဝ်ႈၸုမ်းပွင်ၵၢၼ်လူင် RCSS/SSA ၵႅမ်ၸွမ်ႁၢၼ်ပွင်ၶိူဝ်း ၸဝ်ႈသိုၵ်းၸၢႆးငိုၼ်း၊ ၽူႈၵိူဝ်းၵုမ် RCSS ၸဝ်ႈပိုၼ်ၶမ်း တင်းၸဝ်ႈၶိုၼ်းသႂ်။ ၽၢႆႇပႃႇတီႇၸၢဝ်းၶိူဝ်းတဢၢင်း TNP မီးၽူႈပွင်ၵၢၼ်ငဝ်ႈငုၼ်း တႃႉဢေးမွင်ႇ၊ ၽွင်းတႅၼ်းၼမ်ႉၶမ်း လႄႈတင်း တႃႉလႃႉၽေႇ။ ၽၢႆႇသင်ၶၸဝ်ႈ မီးမုၵ်ႉၸုမ်းသင်ၶၸဝ်ႈတဢၢင်း ပတ်းပိုၼ်ႉမိူင်းမၢၼ်ႈ ၵႅမ်ႁူဝ်ပဝ်ႈ ဢူးပၺ်ႇၺႃႇသီႇရိ၊ ၽူႈၼမ်းၼႂ်း ဢူးတႅၵ်ႉၶၺႃႇၼ တင်းၵူၼ်းၼုမ်ႇတဢၢင်း ႁူမ်ႈၵၼ်မွၵ်ႈ 10 ၵေႃႉ၊ ႁူမ်ႈသွင်ၽၢႆႇ ႁႅင်းၵူၼ်းမီးမွၵ်ႈ 20 ၵေႃႉ။ ပၢင်ႁူပ်ႉထူပ်းၵၼ်ၵမ်းၼႆႉတႄႉ ဢမ်ႇမီးၶေႃႈတႅပ်းတတ်းသင်၊ ၵူၺ်းၵႃႈ ပဵၼ်ၵၢၼ်သိုဝ်ႈတၢင်း တႃႇတေႁူပ်ႉထူပ်းၵၼ် မိူဝ်းၼႃႈထႅင်ႈၵမ်းၼိုင်ႈဝႃႈၼႆ။ ပၼ်ႁႃၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉ တႄႇပဵၼ်မႃး ၸဵမ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2015။ တႃႇတေၵႄႈလိတ်ႈပၼ်ႁႃ ၼႂ်းၵႄႈသွင်ၽၢႆႇၼႆႉၵေႃႈ ၶတ်းၸႂ်ၶဝ်ႈႁႃၵၼ်ယူႇသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇလႆႈႁူပ်ႉထူပ်းၵၼ်သေၵမ်း။ မႂ်ႇသုင်ၶႃႈ။